ပေႃးမၼ်းႁပ်ႉတွၼ်ႈၼႃႇ ၵမ်းၼႆႉ ပေႃးႁပ်ႉတွၼ်ႈ PDF ပႅတ်ႈ PDF ၵေႃႈၸူမ်းဢႃႈ။ ၵမ်းၼႆႉ ပေႃးႁပ်ႉတွၼ်ႈသိုၵ်းမၢၼ်ႈမႃး PDF ဝႃႈပဵၼ်ၸႂ်မၢၼ်ႈဢႃႈ ပဵၼ်ၸႂ်သိုၵ်းမၢၼ်ႈဢႃႈ ဢဝ်ၵေႃႈဢဝ်တၢႆပႅတ်ႈဢႃႈ။ ၵမ်းၼႆႉ ပေႃးမုၼ်ၸဝ်ႈၼႆႉႁပ်ႉ PDF ပေႃးမၢၼ်ႈ သိုၵ်းမၢၼ်ႈႁူႉ မုၼ်ၸဝ်ႈၵေႃႈမႃး သိုၵ်းမၢၼ်ႈၵေႃႈမႃး မုၼ်ၸဝ်ႈတၢႆ မုၼ်ၸဝ်ႈပႃးၼႆႉ ပၼ်ႁႅင်း PDF ဢႃႈ။ ဢၼ်ၼႆႉမၼ်း ၵူၼ်းမိူင်းၼႆႉမၼ်း မိူၼ်ၸိူင်ႉ သိုၵ်းမၢၼ်ႈၵေႃႈလႄႈ သိုၵ်းၸၢဝ်းၶိူဝ်းၵေႃႈလႄႈ မၼ်းပဵၼ်လိူၵ်ႈလိူၵ်ႈလိူဝ်ၼေႃႈ လိူဝ်ၵၼ်တင်းလၢႆၵေႃႈ မၼ်းၼႃႇၵူၼ်းမိူင်းဢႃႈၼႃႇ။ မၼ်းၼႃႇၵူၼ်းမိူင်း ၵူၼ်းမိူင်းၼႆႉ မိူၼ်တုမ်ႇမႆႉဢၼ်ၼႆႉ မၼ်းလႄႈၼႃႇ ပေႃးလိူဝ်လႆႈၵေႃႈ လိူဝ်လႆႈ ၶဝ်လိူဝ်လႆႈ မၢတ်ႇၸဵပ်းလႆႈၼႃႇ။ မၼ်းပဵၼ်ၸိူင်ႉၼၼ် ဝႃႈၵမ်းၼႆႉ ပေႃးဝႃႈၶဝ်ဢွၵ်ႇမႃးယွမ်းႁပ်ႉဝႃႈ ၶဝ်ဝႃႈႁိုဝ်လႃႇၼႆ တီႈႁဝ်းႁဵတ်းၵႂႃႇၼႆႉ ပေႃးၵူၼ်းမိူင်းဢမ်ႇယွမ်းႁပ်ႉလႆႈၵေႃႈ ႁဝ်းတေဝၢင်းၵွင်ႈၵၢင်ႇဢၼ်ၼႆႉ ဢဝ်လွင်ႈၼႆႉမႃးလွၵ်ႇၵူၼ်းမိူင်းၵမ်းၼႆႉ ယွၼ်ႉပိူဝ်ႈၵူၼ်းမိူင်းၼႆႉ ၶႂ်ႈႁႂ်ႈ PDF ၼႆႉမီးႁႅင်း ႁႂ်ႈ PDF ၼႆႉလိုပ်ႈလႆႈသိုၵ်းမၢၼ်ႈ။ ၵမ်းၼႆႉ ၶဝ်ႁူႉတီႈဢူၼ်ႈဢွၼ်ႇၵူၼ်းမိူင်း တၢင်းၶႂ်ႈလႆႈၵူၼ်းမိူင်း ၶဝ်ၵေႃႈလၢတ်ႈဝႃႈ ပေႃးၵူၼ်းမိူင်းၼႂ်းပိုၼ်ႉတီႈၼႆႉ ဢမ်ႇၸိူဝ်းၶဝ်ၵေႃႈ တေဝၢင်းၵွင်ႈဢႃႈ ဢဝ်ၼႆႉလွၵ်ႇၶႃႈၼႃႇ ဢဝ်ၼႆႉလွၵ်ႇၵူၼ်းမိူင်းဢႃႈ။ ၵမ်းၼႆႉ ၵူၼ်းမိူင်းၵေႃႈတေယဵၼ်ၵႂႃႇ ယွၼ်ႉပိူဝ်ႈဢမ်ႇၶႂ်ႈၶဝ်ဝၢင်းၵွင်ႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ဝႃႈ ၸုမ်းယိပ်းၵွင်ႈၵၢင်ႇၼႆႉၼႆႉ ၼိုင်ႈယူႇမႃးၼႆႉၼႆႉ မၼ်းဢမ်ႇၸႂ်ႈဝႃႈ တေၵႅတ်ႇၶႄပၼ်ၵူၼ်းမိူင်းလႆႈၼႃႇ။ ယွၼ်ႉပိူဝ်ႈမၼ်းႁဵတ်းၸုမ်းၵဝ်ၸုမ်းမႂ်း ၸုမ်းၽႂ်ၸုမ်းမၼ်းၼႆႉၼႆႉ ဢၼ်ၼႆႉသမ်ႉ ပေႃးဝႃႈၵူၼ်းမိူင်း မိူၼ်ၸိူင်ႉဝႃႈ သင်ၶယႃႇႁၢၼ်းၸဝ်ႈၶဝ်လႃႇ ၵူၼ်းမိူင်းၶဝ်ႁပ်ႉတွၼ်ႈဝႃႈၼႃႇ မၼ်းၸႂ်ႈၶႃႈလႄႈ ပေႃးဝႃႈမၢၼ်ႈမႃး ပေႃးဢမ်ႇႁပ်ႉတွၼ်ႈ မၼ်းၵေႃႈယိုဝ်းပႃးႁဝ်းၶႃႈလူးၼေႃႈၼႃႇ။ ၵမ်းၼႆႉ ပေႃး PDF မႃး ပေႃးဢမ်ႇၵႂႃႇႁပ်ႉတွၼ်ႈၼေႃႈ မၼ်းၵေႃႈယိုဝ်းပႃးႁဝ်းဢႃႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ် ၵမ်းၼႆႉ ပေႃးမၢၼ်ႈႁူႉၵေႃႈဢမ်ႇလႆႈၼႃႇ သိုၵ်းၸၢဝ်းၶိူဝ်းႁူႉၵေႃႈဢမ်ႇလႆႈ ၵူၼ်းမိူင်းၼႆႉ ယၢပ်ႇၵိၼ်ဢႃႈၼႃႇ ယၢပ်ႇၵိၼ်ယွၼ်ႉမၼ်းဢႃႈ။ ဝႃႈ သိုပ်ႇၵႂႃႇတၢင်းၼႃႈၼႆႉၼႆႉ ၵူၼ်းမိူင်းႁဝ်းၶႃႈၼႆႉ မၼ်းတေထူပ်းၽေးတႄႉတႄႉဝႃႈဝႃႈၼႃႇ။ ၽေးလၢႆၸိူဝ်ႉလၢႆမဵဝ်း ၽေးၵၢၼ်ၵိၼ်ၵၢၼ်ယူႇၼႆႉ ၽေးလွင်ႈႁူမ်ႇလူမ်ႈတူဝ်ၶိင်းႁဝ်းၼႆႉၼႃႇ ဢသၢၵ်ႈသၢႆၸႂ်ႁဝ်းၼႆႉၼႆႉ ဢၼ်ၼၼ်ႉတႄႉ တေပဵၼ်ဢၼ်ထူပ်းတၢင်းယၢပ်ႇၵႂႃႇ ဝၼ်းမိူဝ်းၼႃႈတႄႉတႄႉၶႃႈၼႃႇၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ႁဝ်းၶႃႈတင်းသႅၼ်ဝီ သိုၵ်းၵူဝ်းၵၢင်ႉ တဵၵ်းမိပ်ႇတဵၵ်းငႅၼ်း ႁႂ်ႈၵူၼ်းမိူင်းၼႆႉ ၶၢတ်ႇတီႈလိၼ်ပၼ်ၶဝ်။ ၵမ်းၼႆႉ တၢင်းၼမ်ႉၶမ်း TNLA ၶဝ်သမ်ႉဝႃႈ ႁိူၼ်းတီႈဢမ်ႇမီးၵူၼ်းယူႇၼႃႇ တီႈဢၼ်ၸဝ်ႈမၼ်းပၢႆႈၽေးၵႂႃႇ တၢင်ႇတီႈတၢင်ႇတၢင်း ၵူဝ်းၵၢင်ႉ မိူၼ်ၸိူင်ႉ TNLA ၶဝ်ၵေႃႈ တေဢဝ်ၵႂႃႇၶၢတ်ႇပၼ်ပိူၼ်ႈ ဢမ်ႇႁူႉတေၶၢတ်ႇပၼ်ၽႂ်လႄႈ ဢမ်ႇႁူႉၼေႃႈ။ ၶဝ်လႆႈ ၶဝ်လၢတ်ႈဝႃႈ တေၶၢတ်ႇပၼ်ပိူၼ်ႈ ပိူၼ်ႈလႆႈလၢႆးလႆႈမႃး ၸင်ႇဢဝ်ၶိုၼ်းပူၵ်းပွင်ၼႂ်းပိုၼ်ႉတီႈၼႆဝႃႈ။ ၶဝ်ယိုတ်းဢဝ်ႁင်း ၶဝ်ယိုတ်းဢဝ်ႁႃႉ ၼၼ်ႉၵေႃႈ ၶဝ်ဢဝ်ၶၢတ်ႇပၼ်ပိူၼ်ႈယူႇႁႃႉ ၼႃႇ။ တႄႉတႄႉမၼ်းၼႆႉ ၶဝ်ဢမ်ႇမီးသုၼ်ႇတႃႇတေဢဝ်ၵႂႃႇၶၢတ်ႇပၼ်ပိူၼ်ႈ ၶဝ်ဢမ်ႇမီးသုၼ်ႇတႃႇတေယိုတ်းၼႃႇ။ ယွၼ်ႉပိူဝ်ႈၼႆ တီႈၵူၼ်းမိူင်းပၢႆႈၵၼ်ၼႃႇ ယွၼ်ႉပိူဝ်ႈပႆႇမီးလွင်ႈႁူမ်ႇလူမ်ႈၼႃႇ။ ၵူၼ်းမီးလွင်ႈႁူမ်ႇလူမ်ႈ ၵူၼ်းမိူင်းၵေႃႈမႃးၶိုၼ်းၼႃႇ ၼၼ်ႉၼႃႇ။ ၵမ်းၼႆႉ ၶဝ်ၵေႃႈတေယိုတ်းၵေႃႈ တၢင်းၼႆႉၵေႃႈၼႃႇ ယိုတ်းၸႂ်ၵေႃႈ ၶဝ်ဝႃႈ ၶဝ်လႆႈၶဝ်ၵႂၢမ်းႁၢင်ႈလီၼႆ ၶဝ်ဝႃႈ ၶဝ်တေၶၢတ်ႇပၼ်ပိူၼ်ႈၼေႃႈ။ ၵမ်းၼႆႉ မိူၼ်ၸိူင်ႉၼင်ႇ ၵူဝ်းၵၢင်ႉ ၶဝ်ဝႃႈ တေၶၢတ်ႇဢဝ်ႁင်းၶဝ် ယဝ်ႉၵေႃႈ ပၼ်ပိူၼ်ႈမႃးႁဵတ်းသူၼ်ၵူၺ်ႈ ႁႂ်ႈၵူၼ်းမိူင်းၼႆႉ လူင်းလၢႆးမိုဝ်းၶၢတ်ႇပၼ်ၶဝ်ၼႃႇ။ ဢၼ်ၼၼ်ႉၵေႃႈ လၢႆးယိုတ်းဢဝ်တီႈလိၼ်ၵၼ်ၼႃႇ။ ၵမ်းၼႆႉ တၢင်းဝဵင်းပၢင်လူင်ၼေႃႈ တၢင်းဝဵင်းပၢင်လူင် ဢမ်ႇၸႂ်ႈပၢင်လူင်ၶႃႈၼႃႇ ပေႃးဝႃႈပၢင်လူင် တေတိတ်းတၢင်းလၢႆးၶႃႈၼႃႇ ဝဵင်းပၢင်လူင် ဝဵင်းႁူဝ်ပၢင်ၼေႃႈ သွင်ဝဵင်း ဢၼ်တီႈသိုၵ်း TNLA ၶဝ် ၵူဝ်းၵၢင်ႉၶဝ် ယၶႅင်ႇၶဝ်ယိုတ်းလႆႈ ယဝ်ႉၵေႃႈ ဢမ်ႇယူႇၼၼ်ႉၶႃႈၼေႃႈ ဢဝ်ဢၢပ်ႈပၼ်ဝႃႉ ဝႃႉမႃးယူႇ။ ၵႃႈၼၼ်ႉၵေႃႈ ဝႃႉၵေႃႈမႃးယိုတ်း တီႈႁႆႈတီႈသူၼ်ၵူၼ်းမိူင်းထႅင်ႈ သိုၵ်း UWSA ၵေႃႈမႃးယိုတ်းတီႈႁႆႈတီႈသူၼ်ၵူၼ်းမိူင်းထႅင်ႈၼႃႇ။ ၵႃႈၼႆႉ မိူၼ်ၸိူင်ႉၼင်ႇ တၢင်းလႃႈသဵဝ်ႈ ၸိူဝ်းၼႆႉၵေႃႈ မၢင်ပိုၼ်ႉတီႈၼေႃႈ သိုၵ်း UWSA ၵေႃႈမႃးယိုတ်းထႅင်ႈ မိူၼ်ၸိူင်ႉၼင်ႇ သူၼ်ယၢင်ၽႃႇရႃႇၼႆႉ သူၼ်ယၢင်ၽႃႇရႃႇၼႆႉ လႅပ်ႈတေပဵၼ်တၢင်းဝဵင်းႁူဝ်ပၢင်ႇၶႃႈၼေႃႈ။ တီႈၼၼ်ႈၶဝ် မႄႈပႃႈၼၼ်ႉ မၼ်းပိုတ်ႇႁွင်ႉႁွင်ႉႁႆႈႁႆႈ ႁဵတ်းမႃးၸဵမ်မိူဝ်ႈပၢၼ်ပူႇပၢၼ်မွၼ်ၼေႃႈ ယၢင်ၽႃႇရႃႇၼႆႉ လမ်းယႂ်ႇလမ်းလူင်ဢႃႈ။ သိုၵ်းဝႃႉၼႆႉ သင်ႇႁႂ်ႈတတ်းပႅတ်ႈမူတ်းၼႃႇ သင်ႇႁႂ်ႈတတ်းပႅတ်ႈ UWSA ၼႆႉ သင်ႇႁႂ်ႈတတ်းပႅတ်ႈ တူၼ်ႈယၢင်ၽႃႇရႃႇ ယၢင်လွႆပႃႇၼၼ်ႉၶႃႈၼႃႇ။ ၵႃႈၼႆႉ ဝႃႈသင်ႇႁႂ်ႈတတ်းယဝ်ႉၼႆ ၶဝ်သမ်ႉတေဢဝ်တီႈလိၼ်ဢၼ်ၼၼ်ႉ တေဢဝ်သိုၵ်းၵႂႃႇယူႇ။ ဢၼ်ၼၼ်ႉၵေႃႈ ၼႃႇၵူၼ်းမိူင်းထႅင်ႈၼၼ်ႉၼႃႇ။ ဝႃႈသိုၵ်းၸၢဝ်းၶိူဝ်းၸုမ်းလႂ်မႃးၵေႃႈ မၼ်းလီၵမ်းလိုၼ်းမႃးၼႆ ၵူၼ်းမိူင်းၼႆႉ ဢမ်ႇမီးတၢင်းလိူၵ်ႈဢႃႈ။ ၵႃႈတေလႆႈၵႂႃႇပိုင်ႈဢိင်သိုၵ်းမၢၼ်ႈၶိုၼ်းၵူၺ်းဢႃႈ။ ဢၼ်ၼႆႉပဵၼ်ဢၼ်လီမႆႈၸႂ်ၼေႃႈ။ ၸၢဝ်းၶိူဝ်းၶဝ်ႁဵတ်းယူႇၼႆႉၼႆႉ မၼ်းဢမ်ႇၸႂ်ႈသဵၼ်ႈတၢင်းဢွင်ႇပေႉသိုၵ်းမၢၼ်ႈ၊ မၼ်းပဵၼ်သဵၼ်ႈတၢင်းမိပ်ႇငႅၼ်းၶိုၼ်းၵူၼ်းမိူင်းၸဝ်ႈၵဝ်ႇႁႅမ်ၵႃႈၼႆႉ တေပဵၼ်သဵၼ်ႈတၢင်းဢၼ်ဢီးဢဝ်ၵူၼ်းမိူင်းၸဝ်ႈၵဝ်ႇၼႆႉ ၵႂႃႇၸုၵ်းယူႇၽၢႆႇသိုၵ်းမၢၼ်ႈပႅတ်ႈၵေႃႈ ၸၢင်ႈပဵၼ်ၵႂႃႇလႆႈ။ ဢၼ်ၼၼ်ႉတႄႉ ႁဝ်းဢမ်ႇၶႂ်ႈမၼ်းပဵၼ်ၼၼ်ႉၶႃႈၼေႃႈ။ တႄႇဝႃႈ ပေႃးဢၼ်ယူႇၼႂ်းႁူမ်ႇလူမ်ႈၵူၼ်းမိူင်း ၸိူင်ႉတီႈႁႆႈတီႈသူၼ်ၼႆႉ သိုၵ်းၼႆႉ မၼ်းၸင်ႇလူဝ်ႇႁႅင်းၶႃႈလႃႇ၊ တီႈႁႆႈတီႈသူၼ် မၼ်းၸင်ႇၵႂႃႇယိုတ်းႁႅင်းၶႃႈလႃႇ ၸိူင်ႉၼၼ်။ ပေႃးဝႃႈမၼ်းပဵၼ်ႁူၺ်ႈပဵၼ်လွႆလႄႈ ၵူၼ်းမိူင်းၵေႃႈ ဢမ်ႇၸႂ်ႈဝႃႈသင်ၼႃႇ၊ ၵႂႃႇယူႇလႆႈလႆႈ သုင်ၵႂႃႇသူႇယူႇၵၼ်လႃႇၼႃႇ။ ၵမ်းၼႆႉ ပဵၼ်တီႈပၢင်ႇတီႈပဵင်း တီႈၵူၼ်းမိူင်းႁႃၵိၼ် ၽုၵ်ႇၵိၼ် ၽုၵ်ႇယႅမ်ႉ မၼ်းၽႃႇတႃႇၵႃႉတႃႇၶၢႆ မၼ်းမိူဝ်းၼႃႈၼႆႉ ၵႂႃႇသိမ်းၵၼ်ယိုတ်းဢဝ်ၼႃႇ ၼႃႇ။ ပေႃးႁဵတ်းၸိူင်ႉၼၼ်ၼႆ ၵူၼ်းမိူင်းၼႆႉ ယူႇယၢပ်ႇဢႃႈၼႃႇ။ ပေႃးၵူၼ်းမိူင်းယူႇယၢပ်ႇဢႃႈ မီးတၢင်းလိူၵ်ႈဢႃႈၼႃႇ။ ပေႃးဝႃႈၵူၼ်းမိူင်း ဢိမ်ႇမိူဝ်ႇၸၢၼ်ႈၸၢဝ်းၶိူဝ်း ၸိူဝ်းလုၵ်ႉၽိုၼ်ႉၸိူဝ်းၼၼ်ႉၼႆႉ ၵူၼ်းမိူင်းၼႆႉ ဢွၼ်ၵၼ်ၵႂႃႇၶဝ်ႈႁဵတ်းသိုၵ်းမၢၼ်ႈၼႆႉၼႃႇ။ ႁဵတ်းသိုၵ်းမၢၼ်ႈၼမ်ၼမ် သိုၵ်းမၢၼ်ႈၼႆႉၶိုဝ်းၵေႃႈ တိုဝ်ႉတၢင်းတႃႇတေပေႉၼႆႉ သိုၵ်းမၢၼ်ႈၼႆႉ သုင်လိူဝ်ၸၢဝ်းၶိူဝ်းၶဝ် ယွၼ်ႉပိူဝ်ႈၸၢဝ်းၶိူဝ်းၼိုင်ႈၼႆႉ ၶဝ်ဢမ်ႇၽွမ်ႉၵၼ်။ သွင်မႃးၼႆႉ ၶဝ်ၶႂ်ႈလႆႈတႃႇၵဝ်ႇတႃႇမႂ်းၵူၺ်းၼႃႇ။ ၵမ်းၼႆႉ ၶဝ်ယူႇၵေႃႈ ၶဝ်ဢမ်ႇႁူမ်ႇလူမ်ႈမၼ်းလႆႈ၊ မၢၼ်ႈမႃးၵေႃႈ ၶဝ်ဢမ်ႇႁူမ်ႇလူမ်ႈမၼ်းလႆႈ၊ တူဝ်ၶဝ်ယူႇၵေႃႈ ၶဝ်သမ်ႉႁဵတ်းႁၢႆႉၼိူဝ်ၵူၼ်းမိူင်းၼႃႇ။ သိုၵ်းၸၢဝ်းၶိူဝ်းၶဝ်ၼႆႉ ႁဵတ်းၸိူင်ႉၼၼ်ပႅတ်ႈယဝ်ႉ။ ပေႃးႁဵတ်းၸိူင်ႉၼၼ်ၼႆ တႃႇတေပေႉသိုၵ်းမၢၼ်ႈၼႆႉ ဢမ်ႇမီးၼႃႇ။ ၵမ်းလိုၼ်းမႃး သိုၵ်းမၢၼ်ႈတိုၼ်းပဵၼ်ၽၢႆႇပေႉၶိုၼ်းၵူၺ်း။ ၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ၼႆႉ ႁဝ်းဢမ်ႇၶႂ်ႈမၼ်းၵိူတ်ႇၶိုၼ်ႈၼေႃႈ။ ၸၢဝ်းၶိူဝ်းၶဝ် ပေႃးတေဢၢၼ်းမွၵ်ႈပေႉၵိၼ်ၵူၼ်းမိူင်း ႁႂ်ႈယိူင်ႈမၢၼ်ႈၵေႃႈလႆႈၵေႃႈ ယူႇၸွမ်းမၢၼ်ႈၼႆႉ မၼ်းလီၶႃႈၼႆႉၼေႃႈ။ တႄႇဝႃႈ မိူဝ်ႈလဵဝ်ၼႆႉ ႁဝ်းဢမ်ႇၸိူၵ်ႈသိုၵ်းမၢၼ်ႈ တိုၵ်ႉတေဢမ်ႇၸိူၵ်ႈသိုၵ်းမၢၼ်ႈလႄႈ ၶၢမ်ႇဢဝ်လုၵ်ႈယိင်း လုၵ်ႈယိင်းလုၵ်ႈၸၢႆးၵႂႃႇႁဵတ်းသိုၵ်း ႁႂ်ႈတုၵ်ႉၶ ပီယၢဝ်းၶၢဝ်းႁိုင်ၼႆႉ ယွၼ်ႉပိူဝ်ႈဢမ်ႇၸိူၵ်ႈလၢႆးႁဵတ်းသိုၵ်းမၢၼ်ႈဢႃႈ။ ၵမ်းၼႆႉ သိုၵ်းၸၢဝ်းၶိူဝ်းၶဝ်မႃးႁဵတ်းၶိုၼ်း သမ်ႉၵႂႃႇၼႅဝ်းတၢင်းဢၼ်လဵဝ်ၵၼ်တင်းသိုၵ်းမၢၼ်ႈၵူၺ်းၼႃႇ။ မၢင်ၽဝ်ႇမၢင်ပွၵ်ႈၼႆႉ သမ်ႉၵႂႃႇ သမ်ႉၶႂ်ႈၼႃႇလိူဝ်သိုၵ်းမၢၼ်ႈပႅတ်ႈၵွၼ်ႇၼႃႇ။ မၼ်းၵေႃႈ သိုၵ်းမၢၼ်ႈၼႆႉ မၼ်းၵေႃႈ ပွၵ်ႈၼၼ်ႉ ၼႂ်းဝဵင်းၼႆႉ ၶဝ်ဢမ်ႇပၼ်တၢင်းလိူတ်ႇမႆႈၵူၼ်းမိူင်းၼႂ်းဝဵင်းၼႃႇ။ မိူဝ်ႈလဵဝ်ၼႆႉ သိုၵ်းၸၢဝ်းၶိူဝ်းၼႆႉ ဝႃႈၼႂ်းဝဵင်း တေႃႇထိုင်ဝၢၼ်ႈၼွၵ်ႈ ပၼ်တၢင်းလိူတ်ႇမႆႈၵူၼ်းမိူင်းမူတ်းၼႃႇ။ လၢတ်ႈလွင်ႈတႄႉ ၶဝ်ဢမ်ႇယွမ်းႁပ်ႉၼႆၶႃႈဝႃႈ ပီႈၼွင်ႉၶဝ်ဝႃႈ။ ဢေႃႈ လွင်ႈတႄႉၶႃႈၼႃႇ တီႈၶဝ်ဝႃႈၼၼ်ႉ ဢမ်ႇၸႂ်ႈလွင်ႈတူႉၶႃႈ ပဵၼ်လွင်ႈတႄႉၶႃႈ။ ၶဝ်ဢမ်ႇယွမ်းႁပ်ႉ တႄႇဝႃႈ ၸၢဝ်းၶိူဝ်းႁဝ်းၶဝ်ၼၼ်ႉၼႆႉ ပေႃးဝႃႈ သိုၵ်းမၢၼ်ႈၶိုၼ်း မီးႁႅင်းၶိုၼ်းၼႆ သိုၵ်းၸၢဝ်းၶိူဝ်းၸိူဝ်းၼႆႉၵေႃႈ တိုၼ်းလႆႈထွႆယူႇၸွမ်းႁူၺ်ႈၸွမ်းလွႆၶိုၼ်းၵူၺ်း။ ၵမ်းၼႆႉ ၵူၼ်းသိုၵ်းဢၼ်တၢႆၵေႃႈ တၢႆလၢႆလၢႆဢႃႈ၊ ၵူၼ်းမိူင်းဢၼ်ပၢႆႈၵေႃႈ ပေႃးသိုၵ်းမၢၼ်ႈမႃးယူႇ ၶဝ်ၵေႃႈလႆႈၶိုၼ်းမႃးယူႇၶိုၼ်း၊ ပေႃးသိုၵ်းမၢၼ်ႈမႃးယူႇ ၶဝ်ၵေႃႈပၢႆႈ ဢမ်ႇၸၢင်ႈမႃးၶိုၼ်း။ ယွၼ်ႉဝႃႈ သိုၵ်းမၢၼ်ႈသမ်ႉယူႇၼိူဝ်ၵၢင်ႁၢဝ် မၢၵ်ႇလူင်ပွႆႇလူင်းသႂ်ႇၵူၼ်းမိူင်းၵေႃႈ ဢမ်ႇယုမ်ႇလႆႈ။ ၵမ်းၼႆႉ သိုၵ်းၸၢဝ်းၶိူဝ်းမႃးယူႇၼႂ်းပိုၼ်ႉတီႈၵေႃႈ ဢမ်ႇႁူမ်ႇလူမ်ႈပၼ်သင်လႆႈ တင်းတေႃႇၵူၼ်းမိူင်း ၼႆ လိူဝ်ၼၼ်ႉၵႃႈၼႆႉ ၵမ်းဢဝ်ၼၢင်းယိင်းမႄႈလုၵ်ႈဢွၼ်ႇ ပိူၼ်ႈၵႂႃႇၸၼ် ၵၼ်ႉၸၼ်လူလၢႆ ၶူမ်ႇၶိုၼ်ၼႃႇ ၶူမ်ႇၶိုၼ် ၵၼ်ႉၸၼ် တင်းၸိူဝ်းၼႆႉၵေႃႈမီးမႃးၼေႃႈ ၶၢဝ်ႇမၼ်းဢွၵ်ႇမႃးၼမ်တႄႉတႄႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼေႃႈဝႃႈ ၵမ်းၼႆႉ ၸၢဝ်းၶိူဝ်းဢၼ်တေလႆႈႁႅင်းၼၼ်ႉ မၼ်းလႆႈႁႅင်းၶိူဝ်းၽႂ်ၶိူဝ်းမၼ်းၶိုၼ်းၵူၺ်း။ ထၢမ်ဝႃႈမၼ်းမီးႁႅင်းယူႇၼႆ ပေႃးလႆႈ မိူၼ်ၸိူင်ႉဝႃႈ ၸၢဝ်းၶိူဝ်းဝႃႉၵေႃႈ လႆႈႁႅင်းၸႂ်ၸၢဝ်းၶိူဝ်းဝႃႉၶိုၼ်းၵူၺ်း၊ ၸၢဝ်းၶိူဝ်းပလွင်ၵေႃႈ လႆႈၶိုၼ်းႁႅင်းၸၢဝ်းၶိူဝ်းပလွင်ၶိုၼ်းၵူၺ်း၊ ၸၢဝ်းၶိူဝ်းတႆးၵေႃႈ လႆႈၶိုၼ်းႁႅင်း သိုၵ်းတႆးၵေႃႈ လႆႈၶိုၼ်းႁႅင်းၸၢဝ်းၶိူဝ်းတႆးၵူၺ်း။ ပေႃးၼႆၸိုင် ႁဝ်းတႃႇတေပေႉသိုၵ်းမၢၼ်ႈၼၼ်ႉ ဢမ်ႇပဵၼ်လႆႈၼႃႇ။ မိူဝ်ႈလဵဝ်ၼႆႉ မၢၼ်ႈၼႆႉ ႁဝ်းယႃႇပေလိုမ်းဝူၼ်ႉလႃးလႃး ယႃႇပေတူၺ်းၶၢမ်ႈလႃးလႃးဝႃႈ မၢၼ်ႈၼႆႉ တိုၵ်ႉႁဵတ်းၵေႃႉလႆႈ မိူင်းႁိမ်းႁွမ်းႁဝ်းၼႆႉ ၵူႈမိူင်းၼႃႇ။ ဢမ်ႇဝႃႈတေပဵၼ်ၶႄႇၼႆႉ ရတ်ႉသျႃးၼႆႉ ဢိၼ်ႇတိယၼႆႉ ပင်ႇၵလႃႇတဵတ်ႈၼႆႉ ႁူမ်ႈတင်းမိူင်းထႆးၼႆႉၼႃႇ ၸိူဝ်းၼႆႉ မၢၼ်ႈၼႆႉ ယင်းတိုၵ်ႉမီးလွင်ႈၵၢၼ်ၵႃႉၵၢၼ်ၶၢႆၵၼ် တိုၵ်ႉႁဵတ်းၵေႃႉၵၼ်လႆႈမူတ်းဢႃႈၼႃႇ။ မိူၼ်ၸိူင်ႉထႆးၶဝ်ၼႆႉ ၶဝ်ဢဝ်ဝႃႈ တိုၵ်းၵၼ်မႃးၸမ်ႁူဝ်လႅၼ်လိၼ်ၶဝ်ၼႆႉၵေႃႈ ၶဝ်ႁႅင်းသိုၵ်းၶဝ် ၵုမ်းၵမ်ဝႆႉၼႂ်းပိုၼ်ႉတီႈၼၼ်ႉၼႆ ၵမ်းႁဵတ်းၼၼ်ၵူၺ်း။ ပေႃးဝႃႈမၼ်းလုၵ်ႉလၢမ်းမႃးၼႆ ၶဝ်တေတွပ်ႇဢွၵ်ႇ ၶဝ်ၸၢင်ႈတွပ်ႇဢွၵ်ႇၼႃႇ။ မၢၼ်ႈၵေႃႈ သတိဢႃႈ ၼင်ႇႁိုဝ်တေဢမ်ႇလုၵ်ႉလၢမ်းသႂ်ႇထႆးၼႃႇ။ ပေႃးၶဝ်တေဢဝ်ၶိူင်ႈမိၼ်ယိုဝ်းသႂ်ႇၼႆ ၶဝ်ၵေႃႈတူၺ်းဝႃႈ ပိူၼ်ႈဢႅပ်ႇၺႃးထႆး ၶဝ်ၵေႃႈဢမ်ႇႁဵတ်း ဢႃႈ မၢၼ်ႈၼႆႉ။ ယွၼ်ႉဝႃႈၶဝ်ၵေႃႈၵူဝ်ထႆးၼႆႉ တွပ်ႇၶဝ်ၼႃႇ။ ဝႃႈမိူဝ်ႈလဵဝ်ၼႆႉ ၽၢႆႇလႂ်ၵေႃႈ မၼ်းတိုၵ်ႉႁဵတ်းၵေႃႉသိုၵ်းမၢၼ်ႈဝႆႉၼႃႇ။ ၵမ်းၼႆႉ ၸၢဝ်းၶိူဝ်းၼႆႉ မၼ်းတိုဝ်ႉတၢင်းတႃႇတေပေႉသိုၵ်းမၢၼ်ႈၼႆႉ မၼ်းတိုၵ်ႉၵိုတ်းၵႆၼႃႇ။ ၼႅဝ်းတၢင်းမၼ်းတေပၼ်ယူႇ ႁႃႉ ၼႅဝ်းတၢင်းမၼ်းတေပၼ်ယူႇ။ ၵူၺ်းၵႃႈ လၢႆးဢၼ်ၸၢဝ်းၶိူဝ်းၶဝ်ပႆၼၼ်ႉၼႆႉ မၼ်းပႆသဵၼ်ႈတၢင်းဢွင်ႇပေႉ။ ႁဝ်းၶႃႈမႃးတူၺ်း မိူၼ်ၸိူင်ႉၼင်ႇ ၽၢႆၶုၼ်မိူင်းပၢႆးၼႃႇ။ ၽၢႆၶုၼ်မိူင်းပၢႆးၼႆႉ မိူဝ်ႈလဵဝ်ၼႆႉ ဢၼ်ပဵၼ်သိုၵ်း PDF ၶဝ်ၼႆႉ လႆႈထွႆဢဝ်ၶဝ်ႈလူး မၢင်ပိုၼ်ႉတီႈ။ သိုၵ်းမၢၼ်ႈၼႆႉ ၶိုၼ်းၽိူမ်ႉထႅမ်ယင်းသိုၵ်းၸွမ်းလိၼ်ၶိုၼ်းလႆႈ။ ၵမ်းၼႆႉ တီႈတၢင်းတွင်ၶမ်းၼႃႇ တွင်ၶမ်းၵေႃႈ တီႈၼႆႈ ၶဝ်လႆႈထွႆဢွၵ်ႇမၢင်သုၼ်ႇၼေႃႈၼႃႇ။ ၵမ်းၼႆႉ သိုၵ်းမၢၼ်ႈၼႆႉ ၶိုၼ်းၽိူမ်ႉႁႅင်းသိုၵ်းၸွမ်းလိၼ်ၼႆႉ ႁႅင်းသိုၵ်းတၢင်းၵၢင်ႁၢဝ်မႃးထႅင်ႈၼႆႉ မၢၼ်ႈၼႆႉ ၶိုၼ်းမီးႁႅင်းမႃးၶိုၼ်းၼႃႇၼႆႉ ၼႂ်းၶၢဝ်းယၢမ်းၼႆႉၼႃႇ။ ပေႃးႁဵတ်းၸိူင်ႉၼၼ်ၼႆ မိူၼ်ၸိူင်ႉၼင်ႇ ယၢင်းလႅင်ၵေႃႈ တိုၵ်းတႄႉတိုၵ်းဝႃႈ မိူဝ်ႈလဵဝ်ၼႆႉ ယၢင်းလႅင်ၵေႃႈ လႆႈမၢင်တႄႉမၢင်ဝႃႈ။ ၵူၺ်းၵႃႈ ႁဝ်းမႃးတူၺ်းလၢႆဝၼ်း ၶဝ်မႃးလၢႆဝၼ်းမႃးၼႆႉ ၵႂႃႇယူႇၵႃႈ သဵင်မၼ်းႁၢင်ႇဢွၵ်ႇၵႂႃႇတႄႉတႄႉၼႃႇ။ မၢၵ်ႇလူင်ၼႆႉ ႁဝ်းၶႃႈၵႂႃႇယူႇတၢင်းမူႇၼႆႉ ထွမ်ႇတူၺ်း ၵူၼ်းၼႂ်းမိူင်းၼႂ်းပိုၼ်ႉတီႈၶဝ်တႄႉ ၶဝ်လၢတ်ႈဝႃႈ ၵူႈဝၼ်းတႄႉ သဵင်လင်မႃးၸမ်ၼႃႇ လႅမ်ၸမ်လႅၼ်လိၼ်ထႆးယၢင်းၼႃႇ မၼ်းတေ မိူၼ်ၸိူင်ႉၼင်ႇ သိုၵ်းမၢၼ်ႈတေၵႂႃႇၼၼ်ႉၼေႃႈ။ ၵမ်းၼႆႉ လင်မၼ်း သဵင်မၼ်းလႆႈလင်ၵႂႃႇယူႇၵႃႈ ႁၢင်ႇၵႆၵႂႃႇတႄႉတႄႉ။ ပေႃးႁဵတ်းၸိူင်ႉၼၼ် မိူၼ်ၼင်ႇဝႃႈ ယၢင်းလႅင်ၼႆႉ လႆႈထွႆဢႃႈ သိုၵ်းမၢၼ်ႈၼႆႉ ၶိုၼ်းၶဝ်ႈၶိုၼ်းၼႃႇ ၼႃႇ။ ၵမ်းၼႆႉ သိုၵ်းမၢၼ်ႈၼႆႉ လုၵ်ႉတီႈလႂ်တၢင်းလႂ်မႃးလႃႇၼႆ သိုၵ်းမၢၼ်ႈၼႆႉ ၼႄႈၼွၼ်းဢေႃႈ မၼ်း ထႅင်ႈတၢင်းၼိုင်ႈၼႆႉ မၼ်းၸူႉႁႅင်းဝႆႉ တၢင်းမိူင်းသၢတ်ႇမိူင်းတူၼ်ၼႆႉ ၼႂ်းၼႃႈတီႈဝႃႉ ၼႃႇ။ ထႅင်ႈတၢင်းၼိုင်ႈၼႆႉ ၸူႉႁႅင်းသိုၵ်းဝႆႉ တၢင်းတၢင်ႉယၢၼ်း။ ထႅင်ႈတၢင်းၼိုင်ႈၼႆႉ ၸူႉႁႅင်းသိုၵ်းဝႆႉ တၢင်းဝၢၼ်ႈႁႆး တၢင်းၵေးသီးၵေႃႈ ၸိူဝ်းၼႂ်းဝၢၼ်ႈႁႆးၵေႃႈ တၢင်းၵေးသီး။ ထႅင်ႈတၢင်းၼိုင်ႈၼႆႉ သိုၵ်းမၢၼ်ႈၼႆႉ ၸူႉႁႅင်းသိုၵ်းဝႆႉ တၢင်းမိူင်းယႆ။ ဢၼ်ၼႆႉ မၼ်းဝႆႉၸူႉႁႅင်းသိုၵ်းဝႆႉ ၸိူဝ်းၼႆႉမူတ်းဢႃႈ။ တွၼ်ႈၼႂ်းမိူင်းတႆးၶႃႈၼႃႇ။ ၵမ်းၼႆႉ တၢင်း RCSS လူး မီးႁႃႉၼႆ တၢင်း RCSS ၵေႃႈ မီးၽွင်ႈၼႃႇ တီႈသိုၵ်းမၢၼ်ႈၼႆႉ ဢွၵ်ႇၵႂႃႇ။ မိူဝ်ႈလဵဝ်ၼႆႉ မၼ်းၵေႃႈ ၶႂ်ႈၵိုတ်းတပ်ႉပဝ်ႇၵႂႃႇဝႃႈ တၢင်းဢၼ်ၸမ် RCSS ၼႆႉ သိုၵ်းမၢၼ်ႈၼႆႉ မၼ်းၸၢင်ႈႁိုဝ်ၼၼ်ႉၼႃႇ ပေႃးမၼ်းၵႂႃႇၸွႆႈၵေႃႈ မၼ်းၵေႃႈတေၵႂႃႇၼႃႇ မၼ်းဢွၵ်ႇၵႂႃႇ ၵမ်းၼႆႉ ဢွၵ်ႇၵႂႃႇ ပေႃး RCSS တေယိုဝ်းၵေႃႈ ဢမ်ႇၸၢင်ႈယိုဝ်းဢႃႈၼႃႇ။ ပေႃး RCSS ယိုဝ်းၼႆ ၼႄႈၼွၼ်းဢႃႈ မၢၼ်ႈၼၼ်ႉ ဢမ်ႇၸၢင်ႈထႅမ်ႁႅင်း။ ၵူၺ်းၵႃႈ RCSS ဢမ်ႇၸၢင်ႈယိုဝ်း ပေႃး RCSS ယိုဝ်းၼႆ မၢၼ်ႈၼႆႉ တေၵိုတ်းပၢင်တိုၵ်းတေႃႇတၢင်ႇၸုမ်း ႁႂ်ႈၵေႃႈ ပၼ်ၸုမ်းယိပ်းၵွင်ႈၵၢင်ႇ ဢၼ်ႁဵတ်းၵေႃႉမၢၼ်ႈၼၼ်ႉ ဢဝ်ပိုၼ်ႉတီႈ RCSS ၼႃႇ။ ဝႃႈ RCSS ၼႆႉ ဢိုတ်းဢမ်ႇလႆႈ ၶၢႆႉဢမ်ႇဢွၵ်ႇၵၼ်ၼႃႇ တေၵႂႃႇၸွႆႈယၢင်းလႅင်ၵေႃႈ ဢမ်ႇၸၢင်ႈၼႃႇ။ ပေႃးၵႂႃႇပုပ်ႉၼၼ်ႉၼႆ ပေႃးဝႃႈ ဢမ်ႇငူပ်ႉငီႉလႆႈထႆးလီလီ ထႆးဢမ်ႇတေပိၵ်ႉမၢၵ်ႇၶဝ်ႈတဝ်ႈၼမ်ႉပႅတ်ႈ RCSS မိပ်ႇ RCSS ႁႂ်ႈ RCSS ၶိုၼ်းၵိုတ်းတိုၵ်း။ ပေႃးႁဵတ်းၸိူင်ႉၼၼ်ၼႆ မၢၼ်ႈၼႆႉ တေဝႃႈ RCSS ၼႆႉ မၼ်းတိုၵ်ႉယူႇတၢင်းလင် တၢင်ႇၸုမ်းႁဝ်းၼႆႉၼႃႇ မၢၼ်ႈတေမၢင်ႇ RCSS ထႅင်ႈ။ ၵမ်းၼႆႉ ပေႃးဝႃႈမႃးမၢင်ႇ RCSS မီးၽႂ်မၢင်ႇၸွႆႈမၼ်း။ တေၸၼ်ဢဝ် PDF မႃးယူႇၵၼ်ဝႃႈၵေႃႈ PDF ၵေႃႈ ႁဝ်းၶႃႈမႃးတူၺ်းၼႆႉ ၸၢင်ႈၸႂ်ယႂ်ႇၶဝ်လႆႈတႄႉတႄႉ ယွၼ်ႉပိူဝ်ႈသင်ၼႆ မုၼ်ၸဝ်ႈၶဝ်ၶႃႈပဵၼ်မုၼ်ၸဝ်ႈဢႃႈ ၶႃႈတၢႆမုၼ်ၸဝ်ႈ ၵမ်းၼႆႉ ၶဝ်ယွမ်းႁပ်ႉတၢင်းၽိတ်းၼႃႇ ၶဝ်ႁမ်ႉလၢတ်ႈဝႃႈႁိုဝ်လႃႇၼႆ တီႈႁဝ်းႁဵတ်းၼႆႉ ယွၼ်ႉပိူဝ်ႈၶဝ်ပဵၼ်ၸႂ်သိုၵ်းမၢၼ်ႈၼႆႉၼႃႇ ၶဝ်တၢင်းၽိတ်းၼႆႉ ပေႃးပၼ်မုၼ်ၸဝ်ႈၵူၼ်းမိူင်းႁေ ယွၼ်ႉပိူဝ်ႈမုၼ်ၸဝ်ႈပႃးၼႆႉ ပဵၼ်သၢႆလပ်ႉၶွင်သိုၵ်းမၢၼ်ႈ။ ပေႃးဝႃႈႁဝ်းႁဵတ်းၼႆလႄႈ ၵူၼ်းမိူင်းဢမ်ႇယွမ်းႁပ်ႉလႆႈ ႁဝ်းယိၼ်းလီဝၢင်းၵွင်ႈၼႆႉ ထၢမ်ဝႃႈၶဝ်ဝၢင်းႁႃႉၼႆ ၶဝ်ၵေႃႈတေဢမ်ႇဝၢင်းၶႃႈလူး။ ၵေႃႈမၼ်းပဵၼ်ၵႂၢမ်းမၼ်း ၶဝ်လၢတ်ႈၵႂၢမ်းတိုၵ်းတေႃႇၵူၼ်းမိူင်းဝႆႉယဝ်ႉၼႃႇ။ ဢမ်ႇၸႂ်ႈဝႃႈ ၶဝ်တေဢဝ်ၵူၼ်းၵေႃႉၼႆႉမႃးပၼ်တၢမ်ႇမၼ်းၼႆ မၼ်းဢဝ်တၢႆၼႆ လူဝ်ႇပၼ်တၢမ်ႇတၢႆၶိုၼ်းၼႆ မၼ်းလူဝ်ႇႁဵတ်းၸိူင်ႉၼၼ်ၼႃႇ တႄႉတႄႉမၼ်း။ ယွၼ်ႉဝႃႈ ၶဝ်ယိူင်းဢၢၼ်းပဵၼ်သိုၵ်းၵူၼ်းမိူင်း ၵႅတ်ႇၶႄၵူၼ်းမိူင်းဢႃႈ ၵူၺ်းၵႃႈ ၶဝ်သမ်ႉမႃးဢဝ်ၵူၼ်းမိူင်းတၢႆမႃး မုၼ်ၸဝ်ႈတၢႆၼႆႉ ဢၼ်ၼၼ်ႉၼႆႉ မၼ်းၽိတ်းယႂ်ႇၽိတ်းလူင်ဢႃႈ PDF ၶဝ်ၼႃႇ။ ဢၼ်ၶဝ်ၶႃႈတၢႆၶဝ် PDF ၼင်ႇၵၼ် ၶိုၼ်းၶႃႈၵၼ်တၢႆၵေႃႈ ၼမ်ဢၼ်ၼမ်ဢၼ်ၼႆႉ ၶဝ်ယၢမ်းမိူဝ်ႈလဵဝ်ၼႆႉၼႃႇ ၸုမ်းၼိုင်ႈၼႆႉ ၸုမ်းၼိုင်ႈ ႁိမ်ၼႃႈတီႈၵၼ်ၼႆႉၵေႃႈ ၶိုၼ်းၶႃႈၵၼ်တၢႆၶိုၼ်းၼႃႇ။ ဢၼ်ၼၼ်ႉ မၼ်းၸႂ်ႈသဵၼ်ႈတၢင်း တေပေႉသိုၵ်းမၢၼ်ႈၶႃႈၼႃႇ။ သိုၵ်းမၢၼ်ႈၼႆႉ ပေႃးဝႃႈထႆးၶဝ်တူၺ်းဝႃႈ ႁႅင်းၸၢဝ်းၶိူဝ်းၶဝ်မီးၵႃႈၼႆႉၼႆ ထႆးၵေႃႈယင်းတိုၵ်ႉမီးလွင်ႈၵၢၼ်ၵႃႉၶၢႆတေႃႇသိုၵ်းမၢၼ်ႈၼေႃႈၼႃႇ တိုၵ်ႉမီးလၢႆလၢႆဢေႃႈ။ လၢၼ်ၼႆႉၵေႃႈ ဢမ်ႇပႆႇပိၵ်ႉ လၢၼ်ၵိၵ်ႉလၢၼ်ၼၼ်ႉ ၵႃႉၶၢႆၸူးၵၼ်ၼၼ်ႉ ဢမ်ႇပႆႇပိၵ်ႉ။ ၵႃႈၼႆႉ မိူၼ်ၸိူင်ႉမိူင်းၶႄႇၵေႃႈ တူၺ်းၸၢဝ်းၶိူဝ်းၵေႃႈ ပေႃးဝႃႈၸၢဝ်းၶိူဝ်းတဵၼ်းၶႄႇပၼ်ႁႅင်းၵေႃႈ ပေႃးၶဝ်ယိုတ်းလႆႈပိုၼ်ႉတီႈတၢၼ်ႇတႃႇၼႆၵေႃႈ မွၵ်ႈသူမီးၶဝ်ႈမီးၼမ်ႉၵိၼ်ၼႆၵေႃႈ ပေႃးၼႃႇ။ ပိုၼ်ႉတီႈၸိူဝ်းၼႆႉ ၼင်ႇႁိုဝ်ၵူၼ်းမိူင်းၶႄႇ တေမိူဝ်းယူႇလႆႈဝၼ်းမိူဝ်းၼႃႈၼႆ ၸုမ်းယိပ်းၵွင်ႈၵၢင်ႇၵူဝ်းၵၢင်ႉ ၸုမ်းယိပ်းၵွင်ႈၵၢင်ႇဝႃႉ ၸုမ်းယိပ်းၵွင်ႈၵၢင်ႇဝၢၼ်ႈႁႆးၼႃႇ သူၸိူဝ်းၼႆႉ တေလႆႈႁူမ်ႇလူမ်ႈပၼ်ၼႃႈလိၼ်ၸိူဝ်းၼႆႉၼႃႇ။ ပေႃးၸိူင်ႉၼၼ်ၼႆ ဢဝ်ၵူၼ်းၶႄႇၼႆႉ ၶဝ်ႈမႃးယူႇ ၽိုတ်ႉပႅတ်ႈႁဝ်းၼႆႉ ဢဝ်ၵူၼ်းမိူင်းၶႄႇၼႆႉ ၵူၼ်းမိူင်းၶႄႇၼႆႉ ၵူၼ်းၶဝ်ၼမ်ႁႅင်းၼႃႇၼႃႇ မႃးၽိုတ်ႉပႅတ်ႈၵူၼ်းမိူင်းႁဝ်းဢႃႈ။ ၵမ်းၼႆႉ ၵူၼ်းမိူင်းႁဝ်းသမ်ႉ ပေႃးမၢၼ်ႈမႃးၵေႃႈ ႁဝ်းလႆႈၺႃးၵိၼ်၊ ၸၢဝ်းၶိူဝ်းမႃးၵေႃႈ လႆႈၺႃးၵိၼ်ၼႃႇ။ ပေႃးပဵၼ်ၶႄႇမႃးၼႆၼႆႉ မၢၼ်ႈၵေႃႈဢမ်ႇႁတ်းၵႂႃႇႁဵတ်းသင်၊ ၸၢဝ်းၶိူဝ်းၵေႃႈဢမ်ႇႁတ်းၵႂႃႇႁဵတ်းသင်။ ၵမ်းၼႆႉ ၶႄႇသမ်ႉမီးငႅၼ်ႇ သမ်ႉမီးငိုၼ်း သမ်ႉမီးလူင်ပွင်ၸိုင်ႈၶႄႇ လူင်ပွင်ၸိုင်ႈမၢၼ်ႈ ယူႇတၢင်းလင်ထႅင်ႈ။ ပေႃးၸိူင်ႉၼၼ်ၼႆ ၶႄႇၼႆႉ လႆႈတဵမ်တဵမ်ဢႃႈ ၽႅၼ်ႇလိၼ်ႁဝ်းၼႃႇ။ ပေႃးဝႃႈမၼ်းမႃးႁဵတ်းသင်သေဢမ်ႇဝႃႈၼေႃႈ မၼ်းၸင်ႇဝႃႈ ဝၼ်းမိူဝ်းၼႃႈမႃး လိမ်ႇလီ ၼႃးၼႆႉပဵၼ်ၼႃးႁဝ်းၼႃႇ ၶဝ်ႈၵေႃႈမႃးၽုၵ်ႇၼႂ်းၼႃးႁဝ်းယူႇ။ ၵူၺ်းၵႃႈ မၼ်းလၢတ်ႈဝႃႈ ၼႃးၼႆႉ ႁဝ်းၶၢတ်ႇယဝ်ႉ၊ ၶဝ်ႈၼၼ်ႉၵေႃႈ ပဵၼ်ၶဝ်ႈႁဝ်းဢႃႈ။ လိမ်ႇလီၼႆႉ ႁဝ်းလႆႈၶိုၼ်းသိုဝ်ႉၵိၼ်ၶဝ်ႈမၼ်းၶိုၼ်းၼႃႇ ၵမ်းၼႆႉၼႃႇ မႃးၽုၵ်ႇၼႂ်းၼႃးႁဝ်းၼႃႇ မၼ်းဝႃႈၶၢတ်ႇယဝ်ႉၼႃႇ။ ၵူၼ်းတႄႉ ဢဝ်ၵူၼ်းႁဝ်းႁဵတ်းဢဝ် ယွၼ်ႉပိူဝ်ႈသင် မၼ်းဢဝ်ငိုၼ်းၸၢင်ႈဢဝ်ၼႃႇ ၼႃႇ ဢဝ်ငိုၼ်းၸၢင်ႈၼႆႉ ဢဝ်ၸၢၵ်ႈထႆၼႃး ၸၢၵ်ႈလူင်ဢွၵ်ႇမႃးၼၼ်ႉၼႃႇ ၶႄႇၶဝ်ၼႆႉ ပေႃးၶဝ်ၶဝ်ႈမႃးလႆႈၼႆ ၶဝ်ႈၵေႃႈဢမ်ႇလူဝ်ႇၵူၼ်းပၢတ်ႇယဝ်ႉၼႃႇ ၶဝ်ၶိူင်ႈပၢတ်ႇယဝ်ႉၼႃႇ။ သွမ်ႈၵေႃႈဢမ်ႇလူဝ်ႇၵူၼ်းသွမ်ႈဢဝ် ဢဝ်ၶိူင်ႈသွမ်ႈဢဝ်ၼႃႇ။ ပေႃႉၵေႃႈဢမ်ႇလူဝ်ႇၵူၼ်းပေႃႉ တင်းပၢတ်ႇတင်းပေႃႉယဝ်ႉၸွမ်းၵၼ်ၼႃႇ။ ၵမ်းၼႆႉမႃးႁဵတ်း ပိူၼ်ႈမိူင်းတႆးႁဝ်းၶႃႈ ၵူၼ်းမိူင်းႁဝ်းၶႃႈတႄႉ ပူႇမၢၼ်ႇၼႃးယႃႈ ႁဵတ်းမႃးပႆႇပၼ်တႄႉ ၶဝ်ၼႆႉ ၼင်ႇႁိုဝ်မၼ်းတေႁၢဝ်ႈ မၼ်းတေႁႅင်ႈလီၼေႃႈ ဢဝ်ပုမ်ဝႆႉသၵ်းမွၵ်ႈ 14 15 ဝၼ်း မွၵ်ႈလိူၼ်ၼႆႉၼေႃႈ ပုမ်ဝႆႉၼႂ်းတူင်ႈႁႆႈတူင်ႈၼႃး ပေႃးထိုင်ၶိင်ႇမႃး ပေႃႉမႃးသႂ်ႇဝႆႉၼႂ်းယွင်ႈ လူဝ်ႇပွၵ်ႈလႂ် လူဝ်ႇၶၢႆပွၵ်ႈလႂ် တၵ်းသႂ်ႇပွၵ်ႈၼၼ်ႉၼေႃႈ။ မိူဝ်ႈလဵဝ်ၵေႃႈ ဢမ်ႇပေႃးသုတ်ႇသႂ်ႇၼႂ်းယွင်ႈ ဢဝ်မႃးသႂ်ႇဝႆႉၼႂ်းထူင် ယဝ်ႉၵေႃႈ တၢင်ႇၶဝ်ႈၼႂ်းဝဵင်း ၶၢႆ ယွၼ်ႉပိူဝ်ႈမၼ်းႁႅင်ႈဝႆႉဢႃႈ မၼ်းလူဝ်ႇတၢၵ်ႇ ယွၼ်ႉပိူဝ်ႈမၼ်းပုမ်ဝႆႉဢႃႈ တၢၵ်ႇလႅတ်ႇတင်းပီ တင်းပီၸိူင်ႉၼၼ်ၵေႃႈ တင်းလိူၼ်ၼေႃႈ ၼၼ်ႉၼႃႇၼေႃႈ။ ၵမ်းၼႆႉ ပေႃးၶႄႇၶဝ်ႈမႃးၼႆ ၶဝ်ဢမ်ႇလူဝ်ႇပုမ်ဢႃႈၼႃႇ။ ပေႃးဝႃႈတေႃႉ ပေႃးဝႃႈပၢတ်ႇယဝ်ႉၼႆၵေႃႈ လႆႈပိူၵ်ႇမႃးၸွမ်းၵၼ်ၼေႃႈ ပိူၵ်ႇမႃးၸွမ်းဢႃႈၼႆ ၶဝ်ႁဵတ်းႁူင်းဢူပ်းမၼ်းၼႃႇ ပိူၼ်ႈမိူင်းထႆးႁွင်ႉဝႃႈ ႁူင်းဢူပ်းမၼ်းၼႃႇၼေႃႈ ဢၼ်ႁဝ်းတေမႃးဢူပ်းႁႂ်ႈႁႅင်ႈဢႃႈၼႃႇ မီးၶိူင်ႈတၢင်းမႆႈ တၢင်းႁွၼ်ႉၼၼ်ႉၼႃႇ မႃးႁဵတ်းဢဝ်ၵေႃႈ ဢဝ်ၶဝ်ႈၼႆႉ ထွၵ်ႇၶဝ်ႈၵႂႃႇ မၼ်းႁႅင်ႈၼႃႇ ႁႅင်ႈၵေႃႈတမ်လႆႈဢႃႈၼႃႇ။ ၼၼ်ႉၼႃႇ ၶႄႇၼႆႉ လႆႈတဵမ်တဵမ်ဢႃႈ ႁဵတ်းမႃးၼႆႉ ႁဝ်းလႆႈၶိုၼ်းသိုဝ်ႉၵိၼ်ၶဝ်ႈၶႄႇထႅင်ႈၼႃႇ ၼႃႇ။ ဝႃႈၵူၼ်းမိူင်းတႆးႁဝ်းၶႃႈၼႆႉ ဝႃႈသိုၵ်းတႆးႁဝ်း တိုၵ်ႉႁဵတ်းလဵၼ်ႈလဵၼ်ႈၼႆႉ ၶဝ်ၸိူဝ်းၼႆႉ ၶဝ်လႆႈၵေႃႈ ဢမ်ႇၵႃႈႁိုဝ်လူးၼႆ ၶဝ်လႆႈတႄႉ ၶဝ်ဢမ်ႇၵႃႈႁိုဝ် ၶဝ်တိုၼ်းတေထွႆၶိုၼ်းယူႇၼႃႇ။ ၵူၺ်းၵႃႈ ၶဝ်တေဢဝ်ပိူၼ်ႈမႃးယူႇတီႈယူႇ ၶဝ်သမ်ႉတေပဵၼ်ၵူၼ်းၵေႃႉႁူမ်ႇလူမ်ႈပၼ်ၶႄႇၼႃႇ။ ဢၼ်ၼၼ်ႉတႄႉ ႁဝ်းသုမ်းတဵမ်တဵမ်ဢႃႈၼႃႇ ႁဝ်းသုမ်းတဵမ်တဵမ်ဢႃႈ ဝႃႈ ပေႃးႁဵတ်းၸိူင်ႉၼၼ်ၼႆ ဝၼ်းမိူဝ်းၼႃႈ ၵူၼ်းမိူင်းတႆးႁဝ်းၶႃႈ ၽုၵ်ႇဢီႈသင် ၶဝ်ၵေႃႈတေမႃးၽုၵ်ႇၸွမ်းမၼ်းၼၼ်ႉၼႃႇ ၼႃႇ။ ပေႃးၶဝ်ၽုၵ်ႇၼႆ ၶဝ်ၽုၵ်ႇလႆႈၼမ်ၼမ် ယွၼ်ႉပိူဝ်ႈသင် ၶဝ်မီးတိုၼ်းလၢင်းၼမ် ၶဝ်မီး ၶဝ်ၵႂႃႇၵူႈငိုၼ်းတီႈလႂ်ၵေႃႈလႆႈၼႃႇ။ ႁဝ်းၼႆႉ ဢမ်ႇၸႂ်ႈၵႂႃႇၵူႈငိုၼ်း တေဝႃႈၵူႈၵေႃႈ တင်းငိုၼ်းတူဝ်ၼႆႉ တင်းငိုၼ်းၵွၼ်ႇၼႆႉၼႃႇ မီးယၢင်ႇတႅၼ်းပိူၼ်ႈဢဝ် ၵမ်းလိုၼ်းဢဝ် ပိူၼ်ႈယိုတ်းပၼ်ၼႃးႁဝ်းဢႃႈၼႃႇ ပိူၼ်ႈၵေႃႈၵႆႉႁဵတ်းၼႃႇ မိူင်းႁဝ်း ပေႃးသူႁဵတ်းၶဝ်ႈၶဵဝ်မႃးၵူႈလႄႈ ပေႃးသူႁဵတ်းၼႃးၵေႃႈမႃးၵူႈလႄႈ ပိူၼ်ႈပၼ်ငိုၼ်းမႃးၵူႈ မႃးၵူႈဢဝ် ၵမ်းၼႆႉ ၽိူဝ်ႇၵႂႃႇၶၢႆဢမ်ႇလႆႈၶိုၼ်း ၼင်ႇရႃးၶႃးတီႈႁဝ်းၵူႈမႃး ၵမ်းလိုၼ်းမႃး လႆႈၶၢႆႁႆႈၶၢႆၼႃးၶိုၼ်း ၵႂႃႇတႅၼ်းၶိုၼ်းငိုၼ်းၵူႈႁဝ်းၼႃႇ။ ပေႃးဢမ်ႇတႅၼ်းလႆႈၵေႃႈ ပိူၼ်ႈယိုတ်းႁႆႈယိုတ်းၼႃးႁဝ်းၼႃႇ ဢဝ်ဝႆႉတီႈၼႃးႁဝ်း ၵႂႃႇၵမ်ႉဝႆႉၼႃႇ ၵေႃႈမီးၶႃႈၼႃႇ။ ဢၼ်ၸိူဝ်းၼႆႉ မၼ်းၵိူတ်ႇၶိုၼ်ႈ ၼႆဝႃႈ ဝၼ်းမိူဝ်းၼႃႈၼႆႉ ၽေးၵူၼ်းမိူင်းတႆးၼႃႇ ၼႆႉ မၼ်းဢမ်ႇၸႂ်ႈၽေးၵွမ်ႉၵႃႈ ၸွမ်းပွႆႇသၢႆသိုပ်ႇသၢႆလပ်ႉ တမ်းရူတ်ႇ တေႃးမေႃး ၶဝ်ႈၵူတ်ႇၶဝ်ႈထတ်းဢႃႈ တေႃႇထိုင်ၸွမ်းမူၺ်ႉၸွမ်းလွႆဢႃႈ မိူဝ်ႈလဵဝ်ၼႆႉ လႆႈပၢႆႈၵၼ်ၼႃႇ ၼႃႇ သိုၵ်းၶွင်မိူင်းထႆး ပိူၼ်ႈၵေႃႈႁဵတ်းဢဝ်ယဝ်ႉမႃး မႃးႁဝ်းၼႆႉ တၢင်းပုၼ်ႉပိူၼ်ႈမိပ်ႇႁဝ်းဢႃႈ ၵမ်းၼႆႉ ၵူၼ်းႁဝ်းယူႇတၢင်းပုၼ်ႉ ယူႇယၢပ်ႇဢွၼ်ၵၼ် ၵူၼ်းဢၼ်ၵူၼ်းၼုမ်ႇႁဝ်းၼႆႉ မၼ်းပၢႆႈၼႆႉ ပၢႆႈသင်လႃႇၼႆ ပေႃးဝႃႈပေႃႈမႄႈမၼ်း လႆႈတိုၵ်ႉယူႇလႆႈဢေႃႈ တၼ်းတၼ်းလႆႈတိုၵ်ႉယူႇလႆႈဢေႃႈ ပေႃးဝႃႈလုၵ်ႈလၢၼ်မၼ်းမႃးၼႆ ပိူၼ်ႈဢဝ်ၵႂႃႇႁဵတ်းသိုၵ်း ယူႇၸမ်ၽႂ်ၵေႃႈ ပိူၼ်ႈဢဝ်ၵူႈၸုမ်းမႃး ၵမ်းၼႆႉ ၶဝ်ၵေႃႈပၢႆႈဢႃႈ ပေႃးၶဝ်ပၢႆႈဢႃႈၼႆ မႃးဢၼ်ယူႇမၼ်း မႃးယူႇၼႂ်းမိူင်းထႆးၼႆႉ မၢင်ၵေႃႉမႃးမီးဝတ်း ၶဝ်ၸိူဝ်းၼႆႉ မႃးမီးဝတ်းမီးဝႂ်မႃးႁိုင်ဢႃႈ မၢင်ၵေႃႉမီးဝႂ် 10 ပီၼႆႉ မၢင်ၵေႃႉမီးဝႂ်ၽၢတ်ႉသပွတ်ႉၼႆႉ မၢင်ၵေႃႉၵေႃႈလႆႈဝႂ်ထႆးၵေႃႈမီးဢႃႈ ၵူၺ်းၵႃႈ ၶဝ်သမ်ႉမႃးႁဵတ်းဝႆးရုၼ်ႈ မႃးႁဵတ်းတင်ႈမူႇတင်ႈၸုမ်းၼႆၵေႃႈ ၶဝ်ၵၼ်ၽိတ်းၵၼ်ၵေႃႈလီ ၶဝ်ၽိတ်းၺႃးပိူၼ်ႈၵေႃႈလီၼႆ ၵမ်းၼႆႉ ပိူၼ်ႈၼၼ်ႉဝႃႈ မိူင်းတႄႉတႄႉၼႆႉ မိူင်းထႆးၼႆႉ တေဢမ်ႇလႆႈတင်ႈမူႇတင်ႈၸုမ်း ၼပ်ႉတင်ႈတႄႇ 10 ၵေႃႉၶိုၼ်ႈၼိူဝ်ၼႆ ၶဝ်တိုၼ်းဝႃႈဝႆႉၼႃႇ ပၵ်းပိူင်မိူင်းထႆးၶဝ်။ ၵမ်းၼႆႉ ၶဝ်ၵေႃႈႁဵတ်းႁၢႆႉၼိူဝ်ပိူၼ်ႈၼႆ ၵမ်းၼႆႉ ဢၼ်ဢမ်ႇၵဵဝ်ႇၶွင်ႈသင် ပၢႆႈတီႈမႆႈမႃး ပိုင်ႈတီႈၵတ်း လိူင်ႇလႄႇၵၢင်ၼႂ်မႃးၼႆႉ ပိူၼ်ႈမႃးၸွမ်းၺွပ်း ၸွမ်းသွၵ်ႈ ၸွမ်းႁွင်ႈၶၢတ်ႇႁွင်ႈထႅဝ် ထူပ်းတၢင်းယၢပ်ႇထႅင်ႈ ၵမ်းၼႆႉ ၼေႃႈဝႃႈ ၵူၼ်းမိူင်းတႆး ၶိုၼ်းပၼ်တၢင်းမႆႈ ၵူၼ်းမိူင်းတႆးထႅင်ႈ။ ၵမ်းၼႆႉ ဢၼ်ယူႇၼႂ်းမိူင်းႁဝ်းၵေႃႈ ယူႇယၢပ်ႇၼႃႇ။ မၼ်းၸင်ႇယွၼ်ႉ ပေႃႈမႄႈမၼ်းၼႃႇ ပေႃးမိူဝ်းယူႇလႆႈ မိူဝ်းဢမ်ႇလွႆးတႄႉ သိုဝ်ႉဢၢႆႈလုၵ်ႈဢိူဝ်ႈ မိူဝ်းၵႂႃႇမိူင်းထႆးလႃႈ ၵေႃႈမီးႁၢင်ႈၵေႃႈ ၶၢႆပၼ်မိူဝ်းၵႂႃႇလႃႈၼႆ။ ၽိူဝ်ႇမႃးသမ်ႉ မႃးၺႃးတႆးၵေႃႉတႆးသေႇတၢင်းၼႆႉၵေႃႈ ပဵၼ်မူႇပဵၼ်ၸုမ်းၼႃႇ သႂ်ႇသိူဝ်ႈၶူဝ်း မိၵ်ႈၵဝ်ႇမိၵ်ႈမႂ်ႇ ၼမ်ႉပၢတ်ႈၵဝ်ႇၼမ်ႉပၢတ်ႈမႂ်ႇ ပဵၼ်မူႇပဵၼ်ၵႂႃႇ တီႈဢၼ်ပိူၼ်ႈၶိုၼ်ႈယႂ်ႇၵႂႃႇၼႂ်းႁၢင်ႈ မိူၼ်ၸိူင်ႉတၢင်းၵုင်းထဵပ်ႈၵေႃႈ ၵႂႃႇတေႃႇမေႃးပၢင်းၵႃႈပီႇဝႃႈ ၵႂႃႇတေႃႇမေႃးပၢင်းၶေးဝႃႈ ၵႂႃႇၽတ်ႉထယႃးဝႃႈ တီႈၼၼ်ႈတီႈၼၼ်ႈ ၵႂႃႇပဵၼ်မူႇပဵၼ်မူႇဢႃႈ ၼၼ်ႉသႂ်ႇသိူဝ်ႈၶူဝ်းမိူၼ်ၵၼ်မူတ်းဢႃႈ ၼႃႇ ပိူၼ်ႈႁွင်ႉပိူၼ်ႈတင်ႈၵႅင်ႉဢႃႈ တင်ႈၵႅင်ႉတင်ႈၵုမ်ႇဢႃႈ။ ၸိူင်ႉၼၼ်ၼႆႉ ၶဝ်ၸိူင်ႉၼၼ် ပေႃးတူၺ်းလႆႈ ၶဝ်ဝႃႈၼၢင်းၵျေႃႇၵူၺ်း ၼႃႇ ၵူၺ်းၵႃႈ ပေႃးဝႃႈၽွၼ်းႁၢႆႉၸႃႉမၼ်းမႃးၼႆၼႆႉ ပေႃးၶဝ်ႁဵတ်းပိူၼ်ႈတၢႆၵေႃႈ ပိူၼ်ႈမၢင်ပႃးႁဝ်းၵူႈၶိူဝ်း ၼႃႇ မႃးပေႃးၵႂႃႇၺႃးၵူၼ်းဢၼ်ပိူၼ်ႈမီးဝႂ်ထုၵ်ႇတွင်ႈမၢၼ်ႇမႅၼ်ႈၵေႃႈ ပိူၼ်ႈၵေႃႈလွတ်ႈၵႂႃႇ။ ပေႃးၵႂႃႇၺႃးဢၼ်ပိူၼ်ႈတိုၵ်ႉမႃးမႂ်ႇမႂ်ႇႁေ မၢင်ၵေႃႉၵေႃႈ ယူႇၸွမ်းႁူဝ်ၸွမ်းလွႆၼၼ်ႉၼႃႇ ပိူၼ်ႈၵၢင်ၼႂ် 3 မူင်း 4 မူင်း ပိူၼ်ႈၶဝ်ႈလိုပ်ႈဢႃႈ ပိူၼ်ႈယွပ်းလႆႈဢႃႈ သဵင်ႈငိုၼ်းၼႃႇ 7-8 ၽၼ်းၼႃႇ တီႈဢေႇမၼ်း။ မၢင်ၵေႃႉၼႆႉ မႃးႁႃငိုၼ်း ယင်းပႆႇတၼ်းလႆႈပေႇၼီႈ ဢၼ်ဢဝ်ၼီႈပိူၼ်ႈမႃးတၢင်းမိူင်းတႆး မၢင်ၵေႃႉၼႆႉ မႃးၺႃးတမ်းရူတ်ႇ တေႃႇမေႃးယွပ်းၵႂႃႇ ဢဝ်ငိုၼ်းၵႂႃႇထုတ်ႇမႃးထႅင်ႈ သဵင်ႈထႅင်ႈၼႃႇ ဢၼ်ၼၼ်ႉၵေႃႈ ၵွႆထႅင်ႈၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸင်ႇဝႃႈ ၵူၼ်းမိူင်းႁဝ်းၶႃႈၼႆႉၼႆႉ ယူႇမိူင်းႁဝ်းၵေႃႈ ႁဝ်းသမ်ႉၺႃးပိူၼ်ႈတဵၵ်းတဵင်ယူႇယဝ်ႉၼႃႇ။ ပေႃႈမႄႈႁဝ်းၵေႃႈ ဢမ်ႇၶႂ်ႈလုၵ်ႈလၢၼ်ႁဝ်းၼၼ်ႉ လႆႈၵႂႃႇႁဵတ်းသိုၵ်း ၵူဝ်ပိူၼ်ႈဢဝ်တိုၵ်းၵၼ်တၢႆ ၵေႃႈပၢႆႈလႄႈမႂ်းၸၢႆး ပၢႆႈလႄႈမႂ်းဢီႇၼၢင်း ပၢႆႈ မႃးမိူင်းၼႆႉ မႃးတင်ႈမူႇတင်ႈၸုမ်း ၽိတ်းၵၼ်ထႅင်ႈ။ ဢၼ်ၽိတ်းၵၼ်ၼႆႉ ၶဝ်တင်းၵျေႃႇလဝ်ႈ ၶဝ်ၶွႆႈမၢင်ဢၼ်ၼႆႉ ႁၢႆႉမိူဝ်ႈမီးလဝ်ႈဢေႃႈၼႃႇ။ ပေႃးလဝ်ႈပေႉဢဝ်တႄႉ ပေႃးလဝ်ႈပေႉၵေႃႈ မိူဝ်ႈမီးၼႂ်းႁူင်းၽၵ်း ႁူင်းလိုဝ်ႈသဝ်း ဢဝ်ႁူင်းလိုဝ်ႈသဝ်း ၼႂ်းႁူင်းတမ်းရူတ်ႇပုၼ်ႉၼေႃႈ ႁူင်းပေႃႈလိၵ်ႈပုၼ်ႉၼေႃႈ။ ၸိူဝ်းဢၼ်ပႆႇပေႉၵေႃႈ မၢင်ၵေႃႉၵေႃႈ တိုၵ်ႉႁႃၽိတ်းၵၼ်ၵေႃႈမီးၼႃႇ။ ၵမ်းၼႆႉ ၵူၼ်းပိူၼ်ႈဢဝ်ႁႃၸွမ်း ပိူၼ်ႈၸင်းဢဝ်ၼႃႇ ၵမ်းၼႆႉၼႃႇ မူႇထႆးယႂ်ႇ ၸိူင်ႉၼၼ်ၸိူင်ႉၼႆ။ ပိူၼ်ႈၸင်းႁဝ်း ၵမ်းၼႆႉ ပိူၼ်ႈၸင်းၼႆႉ ပိူၼ်ႈဝႃႈ ပေႃးဝႃႈမူႇထႆးယႂ်ႇၼႆႉၼႆႉ မၼ်းၸိုဝ်ႈဝႃႈ ပိူၼ်ႈတေၵႂႃႇမၢင်ႇၸၢင်ႈၶဝ်တင်ႈၸုမ်းဝႆႉၶႃႈလႄႈ ၼႃႇ။ ပိူၼ်ႈၼႆႉ ပိူၼ်ႈဢဝ်သွင်ႈတၢင်းၼေႃႈ တိုဝ်ႉတၢင်းၶၢဝ်းယၢမ်းၼႆႉ ပိူၼ်ႈတီႈၼႆႈၵေႃႈ ပိူၼ်ႈဢဝ်တေႃးမေႃးၶဝ်ႈ တီႈၼႆႈပိူၼ်ႈဢဝ်တမ်းရူတ်ႇၶဝ်ႈၼႆႉ တီႈၼႆႈပိူၼ်ႈဢဝ်ထႁၢၼ်ၶဝ်ႈၼႆႉ ၶဝ်မႃးယွပ်းၽႂ်ၵေႃႈ ဢမ်ႇလီဢဝ်ၵေႃႈမႃးၼႃႇ ပၢႆႈဢမ်ႇယွပ်းမႃး။ ၵမ်းၼႆႉ ပေႃးဝႃႈပိူၼ်ႈယွပ်း ပေႃးဝႃႈၵူၼ်းႁဝ်းၼႆႉမႃး ႁဵတ်းၽိတ်းပၵ်းပိူင်မိူင်းပိူၼ်ႈၼႃႇမႃးၼႆႉ ၶႃႈမိူဝ်းလႄႇမိူဝ်းၼႆႉ ၶႃႈမိူဝ်းလႄႇတီႈမိူဝ်းၼႆႉ ၶဝ်ၸႅတ်ႈၶႅမ်ႉၼေႃႈၶႃႈ ၸွမ်းလႅၼ်လိၼ်ၼႆႉၶႃႈၼႃႇ ၸႅတ်ႈတႆးၸႅတ်ႈၼိူဝ် ထူၵ်ႈမူတ်းဢႃႈ လူတ်ႉၵႃးႁဝ်းၸွတ်ႇၵူႈတီႈၼႃႇ။ မၼ်းမွၵ်ႈဢၼ်ၼၼ်ႉၼႃႇ ၶဝ်ႁဵတ်းမိူဝ်ႈလဵဝ်ၼႆႉ ယွၼ်ႉဝႃႈၼႆ ၶဝ်ၵေႃႈဝူၼ်ႉဝႃႈ ၶဝ်သမ်ႉဝူၼ်ႉဝႃႈ ၵူၼ်းမိူင်းႁဝ်းၼႆႉ ၶဝ်ႁူႉဝႃႈ မၼ်းယူႇယၢပ်ႇဢႃႈ ႁိုဝ်ၵေႃႈ ၶဝ်တိုၼ်းပၢႆႈမႃးၸူးႁဝ်းၵႂႃႇၼႆ မိူင်းထႆးၼႆႉ ၶဝ်ၵေႃႈဝူၼ်ႉၸိူင်ႉၼၼ်ၼေႃႈၼႃႇ။ ပေႃးၵမ်းၼႆႉ ပိူၼ်ႈႁွင်ႉဝႃႈ မၢတ်ႈတၵၢၼ်ၼၼ်ႉၶႃႈၼေႃႈ မၼ်းၸင်ႇဝႃႈ ပိူၼ်ႈတေဝၢင်းၽႅၼ် တေႁိုဝ်လႄႈ ႁၢမ်ႈလႆႈၼႃႇ။ မၢင်ပိုၼ်ႉမၢင်တီႈၵေႃႈ ၶဝ်တေယွပ်းပႆၶိုၼ်းသူင်ႇပၼ်သိုၵ်းမၢၼ်ႈၼႃႇ။ မၢင်ပိုၼ်ႉတီႈ တီႈမၼ်းၵႆသိုၵ်းမၢၼ်ႈၵေႃႈ ဢဝ်ၵႂႃႇဝႆႉၼႂ်းႁူင်းၽႂ် ပေႃးမီးငိုၼ်းၵေႃႈ ၶိုၼ်းထုတ်ႇဢွၵ်ႇမႃးၵေႃႈ မီးၼမ်ၼႃႇၼႃႇ။ ၶိုၼ်းထုတ်ႇတူဝ်ဢွၵ်ႇမႃး ၵေႃႈ မၼ်းပဵၼ်လၢႆးသဵင်ႈငိုၼ်းႁဝ်းၼၼ်ႉၵႃႈ။ ဢဝ်မႃးၸိူင်ႉၼၼ်ၼႆႉ သင်ဝႃႈႁဝ်းၵႂႃႇယူႇတီႈလႂ်ၵေႃႈ မေႃယူႇမေႃၵိၼ်ၼႆၼေႃႈ ယူႇၸွမ်းၸဝ်ႈၼၢႆးၽၢႆႇ ပေႃႈလဵင်ႉၽၢႆႇမႄႈလဵင်ႉမႃးၼႆ ႁဵတ်းၵၢၼ်ၼႃႇ ၸဝ်ႉမႃးၵေႃႈၵႂႃႇ ၶမ်ႈမႃးၵေႃႈမႃးၼွၼ်းၼႆ ႁႃၵိၼ်ႁႃယႅမ်ႉၼႆ ၶႂ်ႈၵိၼ်ဢဝ်သိုဝ်ႉမႃးၵိၼ်တီႈႁွင်ႈတီႈႁိူၼ်းၼႃႇ ယႃႇပေၵႂႃႇတင်ႈမူႇတင်ႈၸုမ်း မၼ်းတေလီတႄႉတႄႉဢႃႈၼႃႇ။ ပေႃးတင်ႈမူႇတင်ႈၸုမ်းၵေႃႈ မၼ်းလူဝ်ႇတင်ႈမူႇတင်ႈၸုမ်း ၵႂႃႇႁႃၸွႆႈပိူၼ်ႈတၢင်းၼၼ်ႉဝႃႈ ၵႂႃႇႁႃၸွႆႈပိူၼ်ႈတၢင်းၼႆႉဝႃႈ ၵူၼ်းမိူင်းႁဝ်းပၢႆႈမႃး မီးၶဝ်ႈမီးၼမ်ႉဝႃႈ ၵူၼ်းမိူင်းႁဝ်းပၢႆႈမႃး ပႆႇမီးၶူဝ်းမီးလဵင်း တႄႉတႄႉဝႃႈဝႃႈၼႃႇ။ ဢွၼ်ၵၼ်တင်ႈမူႇတင်ႈၸုမ်း ၵႂႃႇၸွႆႈလႆႈလီႁိုဝ်ၵႄႈၶႃႈၼေႃႈ။ ၵမ်းၼႆႉ လုၵ်ႈလၢၼ်ႁဝ်းပၢႆႈမႃးၸိူင်ႉၼႆ ပၢႆႈမႃးၸွမ်းပေႃႈၸွမ်းမႄႈ မၼ်းမီးႁူင်းႁဵၼ်းႁွင်ႈႁပ်ႉၵေႃႈမီး ႁူင်းႁဵၼ်းၼႆႉ ပိူၼ်ႈမီးၵႂႃႇမိူင်းထႆးၼႆႉ ၼင်ႇႁိုဝ်မၼ်းတေလႆႈႁဵၼ်းလႆႈသွၼ်လီလီၼႆႉ ဢွၼ်ၵၼ်တင်ႈမူႇတင်ႈၸွင်ႈ တင်ႈမူႇတင်ႈၸုမ်းၼႆႉ ၵႂႃႇၸွႆႈထႅမ်မၼ်း လုၵ်ႈလၢၼ်ၵူၼ်းၽၢႆႇၽေးႁဝ်းၸိူဝ်းၼၼ်ႉ ၶႅၼ်းလီၶႃႈ။ ဢၼ်ပိူၼ်ႈပၢႆႈမႃးယူႇၸွမ်းလႅၼ်လိၼ်ၸိူဝ်းၼႆႉ တႃႇၵိၼ်တႃႇယႅင်ႉဝႃႈၶၢၼ်ၸႂ်ၼႆႉ ၸူႉၵၼ်ပဵၼ်မူႇပဵၼ်ၸုမ်းၼႆႉ ၵႂႃႇၸွႆႈလႆႈလီၶႃႈ။ ဢၼ်ၼၼ်ႉဢမ်ႇၸႂ်ႈၶွင်ၸူႉၵၼ်ၼႆႉၵေႃႈ ဢဝ်လႅဝ်းသႂ်ႇၼႂ်းသိူဝ်ႈၼေႃႈ သွတ်ႇသႂ်ႇၼႂ်းတၢင်းလင်သိူဝ်ႈၼႆႉ ဢဝ်မိတ်ႈ ဢဝ်လႅဝ်း ဢဝ်လၢပ်ႇၼႃႇ သႂ်ႇၼႂ်းၵွပ်ႉလူတ်ႉ ဢဝ်သၼပ်ႉမိုဝ်းၼေႃႈ သႂ်ႇၸွမ်းတႃမိုဝ်း ဢဝ်မိတ်ႈ ဢဝ်မဵဝ်းမီးလႅမ်မီးၶူမ်း သႂ်ႇၸွမ်းတူဝ်ၸွမ်းၶိင်း ၵၢင်ႇၵွၼ် သႂ်ႇတႂ်ႈဝေႃႉလူတ်ႉ ၸိူင်ႉၼၼ်ၼႆႉ ပိူၼ်ႈမိူင်းထႆး ပိူၼ်ႈတေႁွင်ႉဝႃႈႁိုဝ်ၶႃႈၼႃႇ၊ ပိူၼ်ႈႁွင်ႉဝႃႈ ဢၼ်တၽၢၼ်းၼႃႇ။ တႄႉဝႃႈ မိူင်းၸဝ်ႈၵဝ်ႇယူႇလႆႈဢႃႉ မႃးႁဵတ်းႁၢႆႉမိူင်းပိူၼ်ႈထႅင်ႈဢႃႉ ၼႃႇ။ မိူၼ်ၸိူင်ႉၵူၼ်းထႆးၶဝ် ပိူၼ်ႈၶၢႆၶူဝ်းၶၢႆၶွင်ၼႂ်းၵၢတ်ႇၼႃႇ ၵမ်းၼႆႉ ၵႂႃႇသဵတ်ႈၵႃႈသဵတ်ႈႁူဝ် ဢမ်ႇလႆႈ ၽိတ်းၸႂ်ဢႃႉ တႅင်းပိူၼ်ႈထႅင်ႈဢေႃႈ ၼႃႇ။ ၵမ်းၼႆႉ ၼူၼ်း တေၵႂႃႇလႄႇၵႂႃႇသင်ဢႃႉ ၵမ်းၼႆႉ ၵူၼ်းလုၼ်ႈဝႆးလုၼ်ႈထႆးၶဝ်ၼေႃႈ ၵူၼ်းၼုမ်ႇၵူၼ်းသၢဝ်ထႆးၶဝ်တူၺ်းႁဝ်း ႁဝ်းၵေႃႈတူၺ်းၶဝ် ပေႃးၶဝ်လႅပ်ႈဢီႈလိူဝ်ႁဝ်း ႁဝ်းမၢင်ၶဝ် ၼႃႇ ပေႃးၶဝ်ၼမ်လိူဝ်ႁဝ်း ၶဝ်ၵေႃႈမၢင်ႁဝ်း ၵမ်းၼႆႉ ၼႃႇ ပေႃးမၢင်လႆႈ ပေႃးၶဝ်မၢင်ႁဝ်းတၢႆလႆႈ ယဝ်ႉလၢႆဢႃႉ ယွၼ်ႉဝႃႈမၼ်းပဵၼ်မိူင်းၶဝ်ဢႃႉ ၼႃႇ ပေႃးႁဝ်းၵႂႃႇမၢင်ၶဝ်တၢႆလႆႈ မၼ်းယဝ်ႉလၢႆ ၼႃႇ ၵႂႃႇတၢႆၵေႃႉၼိုင်ႈ ပိူၼ်ႈဝႃႈ ပေႃႈမႄႈပိူၼ်ႈဝႃႈ လုၵ်ႈႁဝ်းၼႆႉလီၼႃႇ မၼ်းယၢမ်ႈၵႂႃႇၽိတ်းၽႂ် မၼ်းယၢမ်ႈၵႂႃႇႁဵတ်းၵူၼ်း တင်ႈမူႇတင်ႈၸုမ်းတီႈလႂ် ယၢမ်ႈႁဵတ်းဝႆးလုၼ်ႈႁႃၽိတ်းၽႂ်တီႈလႂ် ပဵၼ်ၵူၼ်းလီ ပဵၼ်ၵျိူၵ်ႈႁဵၼ်းၵျိူၵ်ႈသွၼ် ၼႃႇ ပဵၼ်ဢဵၼ်ပဵၼ်ႁႅင်းလူင်ၼႃႈႁိူၼ်းႁဝ်း ၼႆ ပေႃႈမႄႈပိူၼ်ႈၵေႃႈ မႃးဝႃႈၼင်ႇၵဝ်ႇလူး။ ၵမ်းၼႆႉ ၵူၼ်းမိူင်းပိူၼ်ႈမႃးထွမ်ႇမႃးငိၼ်း ၽိတ်းၸႂ်ထႅင်ႈ ၵမ်းၼႆႉ ဢူဝ်ႈ ၵူၼ်းႁဝ်းၼႆႉ တၢႆယွၼ်ႉပိူဝ်ႈထႆးယႂ်ႇၶဝ် ၵူၼ်းတႆးၶဝ်ၼၼ်ႉၼႃႇ မိူဝ်ႈလဵဝ်ၼႆႉ ၵူၼ်းတႆးႁဝ်းၼႆႉ ၸိုဝ်ႈၼဝ်ႈတႄႉတႄႉ ၼႃႇ။ ပေႃးဢဝ်တၢင်းၵၢၼ်မိူင်းၵေႃႈ တႆးၸိုဝ်ႈၼဝ်ႈတႄႉတႄႉ မိူဝ်ႈလဵဝ်ၼႆႉ ယွၼ်ႉပိူဝ်ႈသင် ပိူၼ်ႈတိုၵ်းၵၼ် ဝၢၼ်ႈပေႃးၵူၼ်ႇ မိူင်းပေႃးပင်း ၽႅၼ်ႇလိၼ်တႆးၵေႃႈ ပိူၼ်ႈယိုတ်းၵႂႃႇၼမ်ၼႃႇယဝ်ႉ။ တႆးဢမ်ႇၸၢင်ႈၵႂႃႇတိုၵ်း ပိူၼ်ႈဝႃႈ ၵူၼ်းၼုမ်ႇတႆးၶဝ်ႁဵတ်းသင် ၸုမ်းယိပ်းၵွင်ႈၵၢင်ႇတႆးၶဝ်ႁဵတ်းသင်ၼႆ ပိူၼ်ႈထၢမ်မႃးၼႆ တႆးဢမ်ႇၸၢင်ႈတွပ်ႇဢႃႉ ၼႃႇ။ ပိူၼ်ႈဢွၼ်ၵၼ်ၼႄႁဝ်း ၼႃႇ ၵေႃႈလႆႈပိူၼ်ႈမႃးယိုတ်းတီႈလိၼ်ႁဝ်းၼႆ ပိူၼ်ႈဝႃႈ ပေႃးပိူၼ်ႈႁူမ်ႇလူမ်ႈပၼ်ၵူၼ်းႁဝ်း ၵူၼ်းမိူင်းႁဝ်းၼႆ ႁဝ်းၵေႃႈဢမ်ႇၸၢင်ႈၵႂႃႇဝႃႈႁိုဝ်ပိူၼ်ႈ ၼႃႇ။ ပိူၼ်ႈမႃးယိုတ်းလႆႈတီႈလိၼ်ႁဝ်း ပိူၼ်ႈယိုတ်းဢဝ်ႁႆႈဢဝ်ၼႃးႁဝ်း လိုပ်ႈၵူၼ်းႁဝ်းပၢႆႈၵေႃႈ ဢမ်ႇၸၢင်ႈႁိုဝ်။ ပေႃးဢမ်ႇလိုပ်ႈပၢႆႈၵေႃႈ ပိူၼ်ႈႁႃလွၵ်းလၢႆးမိပ်ႇႁႂ်ႈႁဝ်းပၢႆႈ ၵေႃႈဢမ်ႇၸၢင်ႈႁိုဝ်။ သိုၵ်းတႆးၵေႃႈ ထွမ်ႇၶၢဝ်ႇ ဢၼ်ႁဝ်းႁၼ်သိုၵ်းတႆးႁဝ်းၵေႃႈ ၵမ်းမႃးၵႂႃႇၸွႆႈၵူၼ်းမိူင်း မိူၼ်ၸိူင်ႉပႃႇတီႇမႂ်ႇသုင်ၸိုင်ႈတႆးႁဝ်း ၵႆႉႁၼ်ၼႃႇ ၵႂႃႇၸွႆႈၵူၼ်းမိူင်းဢႃႉၼႆ ၵမ်းၵႂႃႇ ပေႃႉထူဝ်ႇၼဝ်ႈ ဢဝ်ၶဝ်ႈၶႄႇ ၵမ်းၵႂႃႇတတ်းၶႄႇတတ်းၽိုၼ်ႉၼႆ ၵမ်းၵႂႃႇလွမ်ႉႁူဝ်ႉ ၵမ်းၵႂႃႇတႅပ်းထူဝ်ႇႁႄႉၼႆ ဢၼ်ၸိူဝ်းၼႆႉတႄႉ ၸွႆႈၵူၼ်းမိူင်းၼႆႉ မၼ်းပႆႇမႅၼ်ႈတီႈႁႃႉၼႃႇ ယူႇမႅၼ်ႈတီႈၶီႈ မႅၼ်ႈတၢင်းဢႃႉ ၸိူဝ်းၼႆႉၵေႃႈ ပေႃးၸွႆႈၵူၼ်းမိူင်းၼႆႉ ၼႂ်းပိုၼ်ႉတီႈၼႃႇ သိုၵ်းၶဝ်မီးဝႆႉ ၵူၼ်းမိူင်းယႃႇပေႁႂ်ႈလႆႈပၢႆႈ ပၢႆႈၵေႃႈ ႁႂ်ႈၶိုၼ်းမႃးယူႇၵတ်းၵတ်းယဵၼ်ယဵၼ် တဵမ်ပၼ်တၢင်ႇၸုမ်းမႃးပေႉၵိၼ် တဵမ်ပၼ်တၢင်ႇၸုမ်းမႃးႁဵတ်းၶဵၼ် ႁူမ်ႇလူမ်ႈပၼ်ၼႃႇ ၵၢၼ်တေႃႇၵၢၼ်လွင်းယႃႇႁႂ်ႈမီး ၵၢၼ်လၵ်ႉၵၢၼ်ၸူၼ်ယႃႇႁႂ်ႈမီး ယႃႈမဝ်းၵမ်ယႃႇႁႂ်ႈမီးၼႃႇ ပူၵ်းပွင်ပၼ်ႁႂ်ႈၼႆႉ